သင်ဝႃႈ ပီႈၼွင်ႉႁဝ်းၶဝ် တိုၵ်ႉႁႃသဵင် တွၼ်ႈတႃႇတေသႂ်ႇ ပႅၵ်ႉၵရဝ်ႇဝီႇတီႇဢူဝ်ႇ မၼ်းၵေႃႈ သဵင်ပိုၼ်ႉလင်ဝီႇတီႇဢူဝ်ႇၼၼ်ႉလႄႈ ၵူၺ်းၵႃႈ မၢင်ဢၼ်မၼ်းၸၢင်ႈၺႃး ၶေႃႇပီႇရၢႆႉ ၶႃႈၼေႃႈ။ ၵေႃႈပဵၼ်သဵင်ဢၼ်ပိူၼ်ႈႁဵတ်းဝႆႉ တၢင်ႇႁႃငိုၼ်းၵူၺ်း ႁဝ်းၶိုၼ်းဢဝ်မႃးတၢင်ႇ တႅင်ႇၵမ်း တွၼ်ႈတႃႇတေႁႃငိုၼ်းၼႆႉၵေႃႈ တေၺႃး ၶေႃႇပီႇရၢႆႉ ၵေႃႈၺႃးမႂ် ၼႆၵေႃႈဝႃႈလႆႈၶႃႈၼေႃႈ။ ၵေႃႈတွၼ်ႈတႃႇတေၺႃးမႂ်ၵေႃႈ တေမီးသဵင် ပႅၵ်ႉၵရဝ်ႇ သဵင်ပိုၼ်ႉထၢၼ် ဢၼ်ၶဝ်ပၼ်ဝႆႉၾရီးၼၼ်ႉၼေႃႈ။ ၵေႃႈၶဝ်ႈတီႈၼႂ်း ယူႇထုပ်ႉၼႃႇ တႅမ်ႈႁႃလႆႈၶႃႈၼေႃႈ။ တႅမ်ႈႁႃ no copyright background music ၼႆၵေႃႈလႆႈၶႃႈၼေႃႈ။ ၼႆႉၵေႃႈတေႁၼ်တၢင်းၼိူဝ်ၼႆႉၶႃႈၼေႃႈ။ တႅမ်ႈႁႂ်ႈမၼ်းမိူၼ်တၢင်းၼိူဝ်ၼႆႉၵေႃႈလႆႈၶႃႈ။ No copyright background music ၼႆႉ ၵေႃႈတႅမ်ႈယဝ်ႉ မၼ်းၵေႃႈတေဢွၵ်ႇမႃး ဢၼ်ပဵၼ်သဵင်ပိုၼ်ႉလင်ဝီႇတီႇဢူဝ်ႇ ဢၼ်တႅမ်ႈသႂ်ႇဝီႇတီႇဢူဝ်ႇ ဢၼ်ႁဝ်းႁဵတ်းၼၼ်ႉၶႃႈၼေႃႈ။ ဝႃႈလွင်ႈဢွၵ်ႇလႄႈ ဢမ်ႇဝႃႈႁႅင်းၸႂ် တႄႉႁဝ်းၵေႃႈႁႃတူၺ်းလႆႈၶႃႈၼေႃႈ။ ၵေႃႈတူၺ်းၶၢဝ်းယၢမ်းဝႃႈ မၼ်းတေမီးလၢႆမိၼိတ်ႉၽွင်ႈၼႃႇ။ ၵေႃႈလွင်ႈၶၢဝ်းယၢမ်းဝီႇတီႇဢူဝ်ႇ ဢၼ်သဵင်ၼႆႉၵေႃႈလွင်ႈယႂ်ႇၶႃႈၼေႃႈ။ ႁဝ်းၵေႃႈတတ်းဢွၵ်ႇပႅတ်ႈလႆႈ ယဝ်ႉၵေႃႈၶိုၼ်းဢဝ်သဵင်မၼ်းလွႆး ႁႂ်ႈမၼ်းၸွမ်းၼင်ႇၸႂ်ႁဝ်းလႆႈၸႂ်ၶႃႈၼေႃႈ။ ၼႆႉၵေႃႈတေပဵၼ်ဝီႇတီႇဢူဝ်ႇ ဢၼ်ဢဝ်သဵင် ပႅၵ်ႉၵရဝ်ႇ ၼႂ်းဢၼ် ယူႇထုပ်ႉ ဢၼ်သွၼ်မိူဝ်ႈၵႆႈ ႁႂ်ႈၶိုၼ်းမႃးသႂ်ႇတူၺ်းၶႃႈၼေႃႈ။ မၼ်းၵေႃႈတေပဵၼ်ၸိူင်ႉၼႆၶႃႈ။ ယဝ်ႉၵေႃႈ ၶႂ်ႈတႆးၵေႃႉၶဝ် ၸွႆႈတိတ်းတၢမ်း သပ်ႉသၶရၢႆႉပၼ် ၶွင်ႉယူႇထုပ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈတၢင်းႁူႉတၢင်းႁၼ်ၸိူဝ်းၼႆႉ တေတၢင်ႇပၼ်ၼႆၼႆႉၶႃႈ။ ဢေႃႈၶႃႈၼေႃႈ တွၼ်ႈတႃႇတေတိတ်းတၢမ်း ယူႇထုပ်ႉၶႃႈၼၼ်ႉၵေႃႈ ၶဝ်ႈတီႈၼႂ်း ယူႇထုပ်ႉ ႁႂ်ႈတႅမ်ႈႁႃဝႃႈ ၶိင်းၸွမ်ၼႆႉၼေႃႈ KING ၶိင်း ZOM ၸွမ် ယဝ်ႉၵေႃႈတႅမ်ႈဝႃႈ VLOG vlog ၼႆႉၼေႃႈ။ ပေႃးတႅမ်ႈဝႃႈ ၶိင်းၸွမ် vlog ၼႆႉၵေႃႈ တေဢွၵ်ႇမႃး ဝီႇတီႇဢူဝ်ႇဢၼ်ၶႃႈတၢင်ႇ ယဝ်ႉၵေႃႈ တဵၵ်းတီႈႁၢင်ႈၶႃႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၽႃႇသႃႇထႆးၼႆႉ မၼ်းတေတႅမ်ႈဝႆႉဝႃႈ တိတ်းတၢမ်းၼႆႉ တေပဵၼ်ၽိူၵ်ႇၽိူၵ်ႇၼႆႉ ဢၼ်ပဵၼ်ၼႂ်းၶွင်ႉၼႆႉၶႃႈၼေႃႈ။ ၵေႃႈတဵၵ်းပၼ်ၼိုင်ႈၵမ်း ယဝ်ႉၵေႃႈ ၶိုၼ်းတဵၵ်းပၼ်ႁိင်ႇၼႆႉ ႁႂ်ႈမၼ်းပဵၼ် ဢၼ်ဝႃႈ တင်းမူတ်း ဢၼ်ၵေႃႈ ႁၢင်ႈႁိင်ႇဢၼ်ၶဝ်ႈဝႆႉၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးဢမ်ႇႁၼ်ၵေႃႈ ၶိုၼ်းတႅမ်ႈႁႃထႅင်ႈမဵဝ်းၼိုင်ႈၶႃႈၼေႃႈ။ တႅမ်ႈဝႃႈ သွင်ႇဝၢႆး ၼႆၵေႃႈ တေႁၼ်ယူႇၶႃႈၼေႃႈ။ ၵေႃႈတေႁၼ်ႁၢင်ႈဢၼ်ၶႃႈလဵၼ်ႈ ၵေႃႈတေဢွၵ်ႇမႃး ယဝ်ႉၵေႃႈ တဵၵ်းတီႈႁၢင်ႈၶႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆ တေတႅမ်ႈဝႆႉဝႃႈ သပ်ႉသၶရၢႆႉ ၼႆၼႆၶႃႈၼေႃႈ။ ပဵၼ်ၽႃႇသႃႇၵေႃႈ ယဝ်ႉမၼ်းၵေႃႈ တေမီးၶွင်ႉၸိူင်ႉၼႆ ပၼ်သပ်ႉသၶရၢႆႉၶႃႈၼေႃႈ။ ၵေႃႈမႃးၼႂ်း ယူႇထုပ်ႉ ၼႆႉ တႅမ်ႈႁႃ ယဝ်ႉၵေႃႈ သပ်ႉသၶရၢႆႉ ပၼ်ႁႅင်းလႆႈၶႃႈ မႂ်ႇသုင်ၶႃႈ။